တၢင်းဝူၼ်ႉၵူၼ်းမီးလႄႈၵူၼ်းၽၢၼ်။ ၵူၼ်းမီးဝူၼ်ႉတေၵိၼ်သင်ၼေႃ ၶမ်ႈၼႆႉ၊ ဢၼ်ၼၼ်ႉၵေႃႈဢမ်ႇၶႂ်ႈၵိၼ် ဢၼ်ၼႆႉၵေႃႈဢမ်ႇၶႂ်ႈၵိၼ်။ ၵူၼ်းၽၢၼ်ဝူၼ်ႉ ၶမ်ႈၼႆႉတေၵိၼ်သင်ၼေႃ၊ ဢၼ်ၼၼ်ႉၵေႃႈၶႂ်ႈၵိၼ် ဢၼ်ၼႆႉၵေႃႈၶႂ်ႈၵိၼ်။ ၸွင်ႇၶဝ်မိူၼ်ၵၼ်ယဝ်ႉႁိုဝ်လႃႇ ၵႃႈၵေႃႈတၢင်းယဝ်ႉၶႃႈၼေႃႈ။ တၢင်းဝူၼ်ႉၵူၼ်းမီးလႄႈၵူၼ်းၽၢၼ် မၼ်းဝူၼ်ႉမိူၼ်ၼႆၶႃႈၼေႃႈ။ ၵူၼ်းမီးၼႆႉ ၶဝ်ယၢမ်ႈၵိၼ်မႃးၵူႈလွင်ႈၵူႈလၢႆးယဝ်ႉ ဢၼ်လႂ်ၵေႃႈဢမ်ႇၶႂ်ႈၵိၼ်ၼႆၶႃႈၼႃႇၼေႃႈ။ ပေႃးၵူၼ်းၽၢၼ်သမ်ႉ ပႆႇယၢမ်ႈလႆႈၵိၼ်ဢီႈသင် ဢၼ်လႂ်ၵေႃႈၶႂ်ႈၵိၼ် ဢၼ်လႂ်ၵေႃႈၶႂ်ႈငၢၼ်ႈ သမ်ႉတေလႆႈၵိၼ်ဢီႈသင်ၶမ်ႈၼႆႉဢေႈ ၼႆ လႆႈဝူၼ်ႉၸိူင်ႉၼႆၼၼ်ႉၶႃႈၼေႃႈ။ တၢင်းဝူၼ်ႉၵူၼ်းၽၢၼ်လႄႈ တၢင်းဝူၼ်ႉၵူၼ်းမီး ၸွင်ႇမၼ်းၵႂႃႇၸွမ်းၵၼ်ယဝ်ႉၶႃႈလႃႇ ပီႈၼွင်ႉၶဝ် ထတ်းသၢင်တူၺ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မိူဝ်ႈႁဝ်းၶႃႈပဵၼ်ၵူၼ်းၽၢၼ်ၼႆႉ မၼ်းလႆႈၼႃႈလဵၵ်ႉတူၵ်းတႅမ်ႇ ပဵၼ်တီႈပိူၼ်ႈထၢင်ႇလဵၵ်ႉၶႃႈၼေႃႈ။ တၢင်းၵိၼ်တီႈဢၼ်ပိူၼ်ႈဝႃႈဢိမ်ႇယဝ်ႉ ဢၼ်ပိူၼ်ႈၶႂ်ႈၵိၼ်သေဢိတ်း ႁဝ်းယင်းပႆႇလႆႈၺႃးၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼႆ။ တၢင်းၵိၼ်ဢၼ်ႁဝ်းႁႃလႆႈၵိၼ်ယူႇၼၼ်ႉၼႆႉၵေႃႈ ပဵၼ်တီႈဢၼ်ပိူၼ်ႈဢိမ်ႇ ပဵၼ်ပိူဝ်ႈပိူၼ်ႈၸၢင်ႈလၢႆလၢႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆလႄႈ မိူဝ်ႈႁဝ်းၶႃႈပႆႇမီးငိုၼ်းၵေႃႈ ၶတ်းၸႂ်ႁႃ ႁဵတ်းဢဝ် ၶတ်းၸႂ်ၽႂ်မၼ်းၶႃႈၼေႃႈ ပီႈၼွင်ႉၶဝ်။ ဢၼ်ၼႆႉ ပၼ်တၢင်းႁၼ်ထိုင် လွင်ႈတၢင်းဝူၼ်ႉ ၵူၼ်းၽၢၼ်လႄႈၵူၼ်းမီး ၶဝ်မိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ယႃႇဝႃႈတၢင်းဝူၼ်ႉၵူၼ်းၽၢၼ်ၼႆႉ မိူၼ်ႁဝ်း တၢင်းဝူၼ်ႉႁဝ်းမိူၼ်ၵူၼ်းၽၢၼ်ၼႆႉ မၼ်းၶိုဝ်းမိူၼ်ၵၼ်ၶႃႈလႃႇ။ ၸၼ်ႉထၢၼ်ႈၵူၼ်းမီးလႄႈၵူၼ်းၽၢၼ် မၼ်းၵႂႃႇၵေႃႈတၢင်းတၢင်းၶႃႈလူး။ ႁဝ်းၶႃႈယႃႇပေသႄႉၵၼ်ၶႃႈၼေႃႈ။ မၢင်ဢၼ်မၢင်လွင်ႈၵေႃႈ ဢိင်ၼိူဝ်မီးၵူၼ်းၽၢၼ်သေလႄႈ ၸွင်ႇၸၢင်ႈမီးၵူၼ်းမီးၶႃႈၼေႃႈ။ မီးၵူၼ်းမီးသေလႄႈ ၸွင်ႇၸၢင်ႈမီးၵူၼ်းၽၢၼ်ၼၼ်ႉယဝ်ႉၶႃႈ။ မၼ်းမီးဢီႈသင်ၽဵင်ႇပဵင်းၵၼ် ၼႂ်းမိူင်းၵူၼ်းၼႆႉၶႃႈၼေႃႈ။ ႁႂ်ႈပွင်ႇၸႂ်ပၼ်သေၵမ်းၶႃႈ ၵူၼ်းႁဝ်းၶႃႈၵူႈၵေႃႉ တီႈဢၼ်ထူပ်းၺႃးပၼ်ႁႃဢီႈသင်သေဢမ်ႇဝႃႈ ယႃႇပေၸႂ်လဵၵ်ႉၶႃႈ။ ၵူၼ်းႁဝ်း ဢမ်ႇယူႇပိူင်ၵဝ်ႇသေပွၵ်ႈၶႃႈၼေႃႈ။ မီးၵေႃႈၸၢင်ႈၽၢၼ် ၵူၼ်းၽၢၼ်ၵေႃႈၸၢင်ႈမၢၵ်ႈမီးမိူၼ်ၵၼ်ၶႃႈၼေႃႈ။ ၽႂ်ဢမ်ႇႁၼ်ဝၼ်းတၢင်းၼႃႈ ၵူၺ်းၵႃႈ ယၢမ်းလဵဝ်ၼႆႉ ႁဝ်းၶႃႈၶတ်းၸႂ်ပဵၼ်ၵူၼ်းလီၵႂႃႇ သိုပ်ႇၽႂ်သိုပ်ႇမၼ်းၵၼ်ၼၼ်ႉၶႃႈၼေႃႈ။ ၵူၼ်းမီးၵေႃႈ ယႃႇထၢင်ႇလဵၵ်ႉၵူၼ်းၽၢၼ်ၼႃႇပူၼ်ႉတီႈ၊ ၵူၼ်းၽၢၼ်ၵေႃႈ ယႃႇပေၶီႈၵေႉၵူၼ်းမီးၶႃႈၼေႃႈ။ ယွၼ်ႉပိူဝ်ႈပိူၼ်ႈမေႃႁဵတ်းမေႃသၢင်ႈလႄႈ ပိူၼ်ႈမၢၵ်ႈမီး ၶႂ်ႈၽၢၵ်ႇထိုင်လွင်ႈတၢင်းၸိူဝ်းၼႆႉၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း။ သင်ဝႃႈႁၼ်လီ ၶေႃႈၵႂၢမ်းတိုၵ်းသူၼ်း ပၼ်တၢင်းႁၼ်ထိုင်ၶႃႈႁဝ်း ၸၢႆးသွင်မိူင်း ၵူတ်းလၢႆႉၵူတ်းသျႄးၶႃႈၼေႃႈ။ ဢမ်ႇႁၼ်လီ တႅမ်ႈသေၼႄ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းလီ ၽူႈတိတ်းတၢမ်း ၽူႈယွင်ႈ ၽူႈဢၢမ်း ၽူႈသႄႉၼႄၶႃႈႁဝ်း တင်းသဵင်ႈၵူႈၵေႃႉယူႇၶႃႈ။ မႂ်ႇသုင်ၶႃႈ။